မႂ်ႇသုင်ၶႃႈ ပီႈၼွင်ႉပၼ်ႁႅင်းငဝ်းႁၢင်ႈသဵင် ၸုမ်းၶၢဝ်ႇၽူႈတွႆႇႁွၵ်ႈႁဝ်းၶႃႈတင်းသဵင်ႈ ယူႇလီၵတ်းယဵၼ်ယူႇၶႃႈၼေႃႈ။ ႁပ်ႉတွၼ်ႈပီႈၼွင်ႉႁဝ်း ယၵ်ႉယဵမ်ႈပၼ်ႁႅင်း ငဝ်းလႅင်းသၢႆၶၢဝ်ႇ ပိုၼ်ၽၢဝ်ႇလွင်ႈပဵၼ်လူႉ တႃႇႁူႉလွင်ႈမိူင်းႁဝ်းၼၼ်ႉ ၸုမ်းၶၢဝ်ႇၽူႈတွႆႇႁွၵ်ႈ ၶူၼ်ႉသွၵ်ႈဢွၵ်ႇလၢႆးၵၢၼ်ပၼ်တီႈ ႁူင်းပွႆႇငဝ်းႁၢင်ႈသဵင်ၼႆႉယူႇၵူႈဝူင်ႈဢေႃႈ။ တွၼ်ႈတႃႇဝူင်ႈၼႆႉ ပီႈၼွင်ႉႁဝ်းတေလႆႈငိၼ်းထွမ်ႇ မၢၵ်ႇတႅၵ်ႇတီႈပမ်ႉၼမ်ႉမၼ်း တႅင်ႇၵူဝ်ႇတၢင်းၶဝ်ႈဝဵင်းလႃႈသဵဝ်ႈ မီးၵူၼ်းမၢတ်ႇၸဵပ်းလႄႈလူႉတၢႆ။ ၾၢႆႇသိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းယိုဝ်းသႂ်ႇ ၸွမ်းဝၢၼ်ႈၼႂ်းၸႄႈဝဵင်းမူႇၸေႊ ယၢမ်းၵၢင်ၶိုၼ်း ႁဵတ်းႁႂ်ႈၵူၼ်းမိူင်းတူၵ်းၸႂ်ၵူဝ်ႁႄ။ သႃႈၶူမ်မၢၵ်ႇၶိူဝ်တၢင်းၵိၼ်ၾိင်ႈထုင်းတႆး ဢၼ်မီးၼမ်ႉလႅမ်ႉလႄႈ တႃႇတေႁဵတ်းၼၼ်ႉ မီးသင်လၢႆလၢႆၸိူဝ်းၼႆႉ ႁဝ်းၶႃႈတေမႃးတေႃႉတႆႇၶႆႈၼႄၶႃႈဢေႃႈ။ မၢၵ်ႇတႅၵ်ႇတီႈပမ်ႉၼမ်ႉမၼ်းတႅင်ႇၵူဝ်ႇ တၢင်းၶဝ်ႈဝဵင်းလႃႈသဵဝ်ႈ ႁဵတ်းႁႂ်ႈၾႆးမႆႈလူႉၵွႆ မီးၵူၼ်းမၢတ်ႇၸဵပ်းလူႉတၢႆ ၶူဝ်းၶွင်လူတ်ႉၵႃးႁိမ်းႁွမ်းၵေႃႈ တိူဝ်ႉၺႃးၸၢၵ်ႈမၢၵ်ႇၼႆၶႃႈ။ သဵင်တႅၵ်ႇၼႆႉ ငိၼ်းၵမ်းၼိုင်ႈၵူၺ်းၶႃႈ၊ သဵင်လင်ႁႅင်းၶႃႈဢေႃႈ။ လူတ်ႉၵႃးလူင်တၢင်ႇၵူၼ်း၊ လူတ်ႉၵႃးၶူၺ်းပလူးလႄႈ လူတ်ႉၶိူင်ႈၸိူဝ်းၼႆႉ ၾႆးမႆႈပႃးၶႃႈဢေႃႈ။ ၵူၼ်းႁဵတ်းၵၢၼ်ပႂ်ႉပမ်ႉၼမ်ႉမၼ်းၸိူဝ်းၼႆႉၵေႃႈ မၢတ်ႇၸဵပ်းၶႃႈဢေႃႈ။ ၸုမ်းၸွႆႈထႅမ်လႄႈ ၸုမ်းၶႄၾႆးၶဝ် လႆႈၸႂ်ႉၶၢဝ်းယၢမ်းမွၵ်ႈ 1 ၸူဝ်ႈမူင်း ၸွႆႈၵၼ်ၶႄၾႆးလႄႈ ၸင်ႇလႆႈမွတ်ႇၵႂႃႇ။ မၢၵ်ႇတႅၵ်ႇပွၵ်ႈၼႆႉ ပဵၼ်ၽႂ်မူႇလႂ်ၸုမ်းလႂ် မႃးႁၢင်ႈၵၢင်ဝႆႉ ဢၼ်ဝႃႈၼၼ်ႉ ယင်းပႆႇလႆႈႁူႉတႅတ်ႈတေႃး။ ယၢမ်းလဵဝ် ၸုမ်းသိုၵ်းမၢၼ်ႈလႄႈ ပလိၵ်ႈယႄးၶဝ် တိုၵ်ႉၵူတ်ႇထတ်းတူၺ်းယူႇၼႆၶႃႈ။ ၵဵဝ်ႇလူၺ်ႈလွင်ႈၼႆႉ ၸုမ်းၾၢႆႇၸွႆႈထႅမ်ဝဵင်းလႃႈသဵဝ်ႈၶဝ် လၢတ်ႈတီႈႁဝ်းၶႃႈဝႃႈ မၢၵ်ႇတႅၵ်ႇပွၵ်ႈၼႆႉ မီးၵူၼ်းမၢတ်ႇၸဵပ်း 14 ၵေႃႉ။ ၼႂ်းၼၼ်ႉ ၵူၼ်းၸၢႆးၵေႃႉၼိုင်ႈ လူႉတၢႆထင်တီႈ၊ ထႅင်ႈၵေႃႉၼိုင်ႈ တၢႆတီႈႁူင်းယႃ၊ လူတ်ႉၵႃးသွင်လမ်း လူတ်ႉၶိူင်ႈၼိုင်ႈလမ်းလႄႈ ပမ်ႉၼမ်ႉမၼ်းၸိူဝ်းၼႆႉ ၺႃးၾႆးမႆႈ။ လွင်ႈၼႆႉ ယွၼ်ႉဝႃႈ တုမ်ႉတိူဝ်ႉၵူၼ်းမိူင်း ၸိူဝ်းဢမ်ႇၵဵဝ်ႇၶွင်ႈၼႆလႄႈ ဢမ်ႇထုၵ်ႇလီပဵၼ်ၼႆၶႃႈ။ ပူၼ်ႉမႃး မိူဝ်ႈဝၼ်းထီႉ 19 လိူၼ်သႅပ်ႇထႅမ်ႇပႃႇၼႆႉၵေႃႈ တီႈၼႂ်းဝဵင်းလႃႈသဵဝ်ႈၼႆႉၵူၺ်းၼင်ႇၵဝ်ႇ မၢၵ်ႇတႅၵ်ႇတီႈႁူင်းႁႅမ်း CS ႁူဝ်ႇတႄႇလႄႈ မီးၵူၼ်းလူႉတၢႆသွင်ၵေႃႉ မၢတ်ႇၸဵပ်းသီႇၵေႃႉယဝ်ႉၵမ်းၼိုင်ႈ။ ယွၼ်ႉၼၼ် ၵူၼ်းမိူင်းၶဝ်တႄႉ မႆႈၸႂ် လွင်ႈႁူမ်ႇလူမ်ႈသၢႆၸႂ်ၸဝ်ႈၵဝ်ႇလႄႈ ၽွင်းတေဢွၵ်ႇတၢင်းၼွၵ်ႈ တႃႇႁႃၵိၼ်လဵင်ႉတွင်ႉၸိူဝ်းၼႆႉၼႆၶႃႈ။ သိုၵ်းမၢၼ်ႈၸႂ်ႉႁိူဝ်းမိၼ်တိုၵ်းယိုဝ်းသႂ်ႇ ၸွမ်းဝၢၼ်ႈၼမ်ႉလိူင်မၢင်းႁၢင်ႇ ဢိူင်ႇမေႃႈတွင်း ၼႂ်းၸႄႈဝဵင်းမူႇၸေႊ။ ၼႂ်းဝၼ်းထီႉ 25 လိူၼ်သႅပ်ႇထႅမ်ႇပႃႇ ပီ 2023 ၶၢဝ်းယၢမ်းၵၢင်ၶိုၼ်း မွၵ်ႈ 11 မူင်းၼႆႉ ႁဵတ်းႁႂ်ႈၵူၼ်းဝၢၼ်ႈပၢင်ႇၶမ်းၶဝ် တူၵ်းၸႂ်ၵူဝ်ႁႄၵၼ်ၼႆၶႃႈ။ လွၼ်ႉလႄႈၵေႃႈဝႃႈ ၶႃႈဝႃႈ သဵင်ၽွၼ်းလင်ႁႃႉ ႁဝ်းသတၢပ်ႈတူၵ်းၵူၺ်းၶႃႈၼႃႇၼေႃႈ။ မၼ်းႁႅင်းပေႉၸႂ်ဝႃႈ မိူဝ်ႈပေႃးသၼ်ႇႁိူၼ်း ပေႃးၶႂ်ႈ မၼ်းဝႃႈ သဵင်ၽၵ်းတူၶႃႈ ပေႃးငိၼ်းသဵင် ၵွၵ်းၵႅၵ်ႉ ၵွၵ်းၵႅၵ်ႉၵေႃႈ မၼ်းသၼ်ႇႁႅင်းၶႃႈၼႃႇၼေႃႈ။ ၵေႃႈတေပဵၼ်မၢၵ်ႇဢၼ်ႁႅင်းၼိုင်ႈၶႃႈယူႇ။ ႁိူဝ်းမိၼ်ၵေႃႈယိၼ်းဢေႃႈ။ ဢေႃႈ ယိၼ်းၵူႈၽၢႆႇဢေႃႈ။ မၢင်ႁူၺ်ႇၵေႃႈ ႁဝ်းဝႃႈ မၼ်းမိူၼ်ဝႃႈ ယူႇၸမ်ႁဝ်းႁေပိုတ်း လႄႈ မၢင်ဢၼ်သမ်ႉ မၼ်းမိူၼ်ဝႃႈ ယူႇတီႈၵႆႁေပိုတ်းမႃး ၵေႃႈတေလွမ်ႇမႃးၵူႈၽၢႆႇ ၸိူင်ႉၼႆၶႃႈယူႇ။ ဢေႃႈ ၸႂ်ၵေႃႈမႆႈဢေႃႈ တႃႇပဵၼ်လပ်းဝႆႉ ၸႂ်မၵ်းဝူၼ်ႉၸွမ်းၼၼ်ႉၶႃႈ။ ပေႃးဝႃႈယိၼ်းမၼ်းထတ်းၵၼ်မႃး ဢမ်ႇၼၼ်ၵေႃႈ မၼ်းတိူဝ်းယင်းၸမ်မႃးႁႃႉ လႆႈတႄႉ ၼူလႆႈၶၢႆႉတီႈယူႇၼၼ်ႉၶႃႈၼႃႇ။ ယွၼ်ႉပၢင်တိုၵ်းပႆႇယဵၼ်လႄႈ ၵၢၼ်ၸႂ်ႉၸၢႆႇ သိုဝ်ႉၽၵ်းသိုဝ်ႉယိူဝ်ႈ ၵူၼ်းဝၢၼ်ႈၶဝ်ၵေႃႈ မီးလွင်ႈယၢပ်ႇၽိုတ်ႇလၢႆလွင်ႈ။ မၢင်ပွၵ်ႈ လႆႈသိုဝ်ႉဝႆႉတႃႇလၢႆဝၼ်း ယင်းလႆႈဢွမ်ဢီႈငိုၼ်းတွင်းၸိူဝ်းၼႆႉသေ ႁႃသိုဝ်ႉၶူဝ်းၶွင်ဝႆႉၼႆၶႃႈ။ ဢေႃႈ မိူဝ်ႈၼင်ႇမိူဝ်ႈၵူႈပွၵ်ႈၼႆႉ ႁဝ်းဝႃႈ မိူဝ်ႈၼႆႉ လုၵ်ႉမႃးၵမ်း တီႈၵဵၼ်ထၢင်ႇလေႃး လႆႈသိုဝ်ႉမႃးတႃႇ 1 ဝၼ်း တေႃႈလဵဝ်တႄႉ ပေႃးဝႃႈဢွၵ်ႇမႃး တေႃႈလဵဝ်လႆႈသိုဝ်ႉၵေႃႈ သွင်သၢမ်ဝၼ်း ႁႂ်ႈမၼ်းၽၢၼ်ႇလႆႈၼၼ်ႉၶႃႈၼႃႇ။ ဢေႃႈ မိူၼ်ၼင်ႇဝႃႈ ဢႃႇလူးႁႃႉ ႁူဝ်ၽိူၵ်ႇႁႃႉ ၸိူင်ႉၼႆဢေႃႈ။ ဢၼ်ၼၼ်ႉဝႆႉလႆႈႁိုင်မၼ်းၶႃႈၼႃႇ ၶႆႇၵႆႇၼႃႇ ၶႆႇဝၢၼ် ၸိူင်ႉၼႆဢေႃႈ ၶႆႇႁႅင်ႈ ၶႆႇဝၢၼ် ပီႈၶဝ်ပိုတ်ႇဝႆႉ ၵေႃႈၵႂႃႇတမ်မႃးဝႆႉ ၸိူင်ႉၼႆဢေႃႈ။ ဢၼ်တီႈဝၢၼ်ႈၶဝ် ၶဝ်ယူႇလႆႈတင်းၼမ် ၸိူဝ်းၼႆႉ မီးဢၼ်သွင်ဝၢၼ်ႈ ႁူဝ်ပူဝ်ႇ ဝဵင်းၼၢင်း ဢၼ်ယူႇၸမ်လွႆၼၼ်ႉၼႃႇၶႃႈ။ ပေႃးဝႃႈၶဝ်ဢွၵ်ႇမႃးသိုဝ်ႉလႆႈတီႈပွင်ႇလႂ် ၶဝ်သိုဝ်ႉဢွၵ်ႇဝႆႉလမ်ၼႃႇ မၢင်ဝၢၼ်ႈႁႃႉ လမ်မၼ်းႁႃႉၼႆ ၸိူင်ႉၼႆဢေႃႈ။ ၵွပ်ႈဝႃႈ မိူဝ်ႈဝူင်ႈပူၼ်ႉၵေႃႈ ၶဝ်ပဵၼ်လၢႆဝၼ်းယဝ်ႉၶႃႈလႃႈ ဢမ်ႇလႆႈဢွၵ်ႇႁိူၼ်းမႃး။ တႄႇဢဝ်ႁၢင်လိူၼ်ၸူၼ်ႇလၢႆႇမႃးၼႆႉ သိုၵ်းမၢၼ်ႈတင်း သိုၵ်းတဢၢင်း TNLA ပဵၼ်ပၢင်တိုၵ်းၵၼ်လၢႆပိုၼ်ႉတီႈ ၼႂ်းၸႄႈဝဵင်းမူႇၸေႊ။ ၽွင်းပၢင်တိုၵ်းၼၼ်ႉ ၾၢႆႇသိုၵ်းမၢၼ်ႈၸႂ်ႉႁိူဝ်းမိၼ်ပႃးလႄႈ ၵူၼ်းဝၢၼ်ႈၶဝ် လႆႈၶုတ်းလုၵ်းပဵမ်ႇလုၵ်းထႅင်ႈဝႆႉ တႃႇပၢႆႈသွၼ်ႈၼႆၶႃႈ။ ၼႂ်းၸႄႈဝဵင်းမိူင်းပဵင်း ယၢမ်းလဵဝ် လူတ်ႉၶိူင်ႈၵူၼ်းမိူင်းၵႆႉႁၢႆ ၸဵမ်ၸွမ်းဝၢၼ်ႈၼွၵ်ႈၼႃးပၢင်ႇ ၸွမ်းၶူးၸွမ်းဝဵင်းၸိူဝ်းၼႆႉ။ ၼႂ်းလိူၼ်ၼႆႉၵူၺ်း လူတ်ႉၶိူင်ႈၵူၼ်းမိူင်းႁၢႆ ဢမ်ႇယွမ်း 10 လမ်းယဝ်ႉၼႆၶႃႈ။ ႁဝ်းၶႃႈ ပၢၼ်လႅၼ်ၼႆႉ ၶႂ်ႈၵႂႃႇပဵၼ် 10 ၶႃႈၼႃႇ။ ၼႂ်းဝဵင်းၼႆႉ သွင်လမ်းၶႃႈ ဢၼ်ၼႆႉႁူႉၼႃႇ။ ဝၢၼ်ႈၼွၵ်ႈၶဝ်ၼႆႉၶႃႈ ပၼ်ႁႃၵၼ်ၼႆႉ ႁႃၵႂႃႇ သွင်လမ်း သၢမ်လမ်းၶႃႈၼႃႇ။ ဝၢၼ်ႈၼွင်ႁၢႆလမ်းၼိုင်ႈ ႁူဝ်ၶေႃႁၢႆလမ်းၼိုင်ႈ ၼၼ်ႉၶႃႈၼႃႇ။ တီႈဝၢၼ်ႈမၢၵ်ႇၵေႃႈ ႁၢႆလမ်းၶႃႈ။ ၶိုၼ်ႈမႃးၼႂ်းဝဵင်းထႅင်ႈသွင်လမ်း မိူဝ်ႈဝၼ်းသိုၼ်းၼႃႇ။ လႆႈႁူႉဝႃႈ မိူဝ်ႈဝၼ်းသိုၼ်းၵေႃႈ မၼ်းမီးဢၼ်မွၵ်ႈႁႃႈလမ်းယူႇ။ ၽူႈလၵ်ႉၸၵ်ႉၶုတ်ႈၼႆႉ မၢင်ပွၵ်ႈ ပႂ်ႉလၵ်ႉၼႃႈၵၢတ်ႇ၊ မၢင်ပွၵ်ႈ လၵ်ႉၶဝ်ႈၼႂ်းႁိူၼ်း၊ မၢင်ပွၵ်ႈ ပႂ်ႉၸူၼ်ဢဝ် ၸွမ်းသဵၼ်ႈတၢင်းၵေႃႈမီး။ ၵဵဝ်ႇလူၺ်ႈလွင်ႈၼႆႉ ၽူႈမီးပုၼ်ႈၽွၼ်းလႄႈ ၾၢႆႇပလိၵ်ႈယႄး ၼႂ်းၸႄႈဝဵင်းမိူင်းပဵင်းၵေႃႈ ဢမ်ႇဢဝ်ပုၼ်ႈၽွၼ်း ဢမ်ႇႁဵတ်းသင်ပၼ်တႄႉတႄႉဝႃႈဝႃႈၼႆၶႃႈ။ ဢမ်ႇဝႃႈၵၢင်ဝၼ်း ဢမ်ႇဝႃႈၵၢင်ၶိုၼ်းၼႆႉ ၶဝ်တိုၼ်းပႂ်ႉႁႃလၵ်ႉၶၢႆၼၼ်ႉ တီႈၽူႈမီးပုၼ်ႈၽွၼ်းမိူင်းပဵင်းၵေႃႈ ပေႃးဢမ်ႇတူင်ႉၼိုင်ဢေႇ ၶဝ်ဝႃႈၼႆ။ ဢေႃႈ တိူင်ႇၵေႃႈ လႆႈတင်းတိူင်ႇဢၼ်လႂ်ၶႃႈ ၽူႈမီးပုၼ်ႈၽွၼ်းၶဝ်ၵေႃႈ ႁူႉထိုင်ယူႇ ၵေႃႈၵႃႈၶဝ်ႁဵတ်းၵၢၼ်တူင်ႉၼိုင်ပၼ်ၸိူင်ႉၼႆၶႃႈ။ ပေႃးၸိူင်ႉၼၼ်ၼႃႇ ဢၼ်ႁၢႆၵၼ် မိူဝ်ႈဝႃးမိူဝ်ႈသိုၼ်းၼႆႉ သမ်ႉႁၢႆၵၼ်ၶိုၼ်းၼႆ ၽူႈမီးပုၼ်ႈၽွၼ်းၼၼ်ႉလႄႈ သမ်ႉႁၢႆလႆႈယူႇၼႆ ဢၼ်ၼႆႉၵေႃႈ ပႅၵ်ႇပိူင်ႈယူႇ ႁဝ်းတိုၵ်ႉဝႃႈၼႆ။ ပူၼ်ႉမႃးသွင်သၢမ်ဝၼ်းၼႆႉၵေႃႈ ယၢမ်းၵၢင်ၶိုၼ်း ၵူၼ်းလၵ်ႉ ၶဝ်ႈလၵ်ႉဢဝ်လူတ်ႉၶိူင်ႈၼႂ်းႁိူၼ်းၵူၼ်းမိူင်း။ လိူဝ်ၼၼ်ႉ မီးၵူၼ်းၸၢႆးၵေႃႉၼိုင်ႈ မႃးသူင်ႇမေးၼၢင်းတီႈၵၢတ်ႇသေ ၽွင်းပွၵ်ႈၶိုၼ်းႁိူၼ်းၼၼ်ႉ ၺႃးၵူၼ်းၸူၼ် ၸူၼ်ဢဝ်လူတ်ႉၶိူင်ႈလႄႈ ပေႃႉထုပ်ႉဢဝ်လူတ်ႉလႅၼ်ႈပၢႆႈၵေႃႈမီး။ ယၢမ်းလဵဝ် ယွၼ်ႉၽူႈလၵ်ႉၸၵ်ႉၶုတ်ႈ လိူင်ႇၼမ်မႃးႁႅင်းလႄႈ ၵူၼ်းမိူင်းၶဝ်တႄႉ မႆႈၸႂ် လွင်ႈႁူမ်ႇလူမ်ႈ ၶူဝ်းႁိူၼ်းၶူဝ်းယေးလႄႈ သၢႆၸႂ်ၸဝ်ႈၵဝ်ႇၼႆၶႃႈ။ တင်ႈတႄႇဝၢၼ်ႈမိူင်းသုၵ်ႉယုင်ႈမႃး ၶၢဝ်းတၢင်းၸမ် 3 ပီၼႆႉ ႁဵတ်းႁႂ်ႈၶၼ်ၶူဝ်းၵုၼ်ႇၽုၼ်ႇလိၼ် ၼမ်ႉမၼ်းၸိူဝ်းၼႆႉ ပုင်ႈၶိုၼ်ႈမႃးႁၢဝ်ႈႁႅင်း။ ၶူဝ်းသူၼ်ဢၼ်ဢွၵ်ႇၼႂ်းသူၼ်ၼႂ်းၼႃးသမ်ႉ လႆႈၵႃႈၶၼ်ပေႃးလႄႈ ၸဝ်ႈသူၼ်ၸဝ်ႈၼႃးၶဝ် ဢမ်ႇလႆႈၼမ်ႉမႅတ်ႈၼမ်ႉတွၼ်းသင်။ ၸိူဝ်းၶဝ်သမ်ႉ မီးလွင်ႈမုင်ႈမွင်းၸိူင်ႉႁိုဝ်ၼႆ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ တွင်ႈထၢမ်ဝႆႉၶႃႈဢေႃႈ။ ဢေႃႈ မုင်ႈမွင်းႁႄႉ ဝၢၼ်ႈမိူင်းလီ ပဵၼ်ၸိူင်ႉၼင်ႇၵူႈပွၵ်ႈၵူၺ်းၶႃႈ။ မိူဝ်ႈလဵဝ်ၼႆႉ ဝၢၼ်ႈမိူင်းၵေႃႈ ဢမ်ႇလီၸိူင်ႉၼႆ၊ ၶၢႆသင်ၵေႃႈ ဢမ်ႇၶၢႆလီ၊ ယဝ်ႉၵေႃႈ ဢီးၶူဝ်းႁၢင်ႈၵေႃႈ ၵႃႈၵူႈမဵဝ်း ဢမ်ႇပေႃးၵိၼ်ပေႃးၸၢႆႇၼႄႇ။ ႁဵတ်းၶူဝ်သူၼ် ႁဵတ်းဢီႈသင်ၵေႃႈ ႁဵတ်းၼမ်ၼမ်ၵေႃႈ ဢမ်ႇပေႃးႁၼ်ငိုၼ်းၶႃႈ။ မၼ်းလႆႈယၢပ်ႇၸႂ်ၸိူင်ႉၼႆ။ မိူဝ်ႈၵူႈပီၼႆႉ ႁဵတ်းတၢၼ်ႇတၢၼ်ႇၵေႃႈ မီးဢၼ်ၵိုတ်းဢၼ်လိူဝ် မၼ်းမီးၼမ်ၼႄႇ။ ဢၼ်ႁဝ်းလူဝ်ႇသုင်ႇလူဝ်ႇၸႂ်ႉသေႇသေႇၸိူဝ်းၼၼ်ႉၼႄႇ ဢၼ်လူဝ်ႇႁႃၵိၼ်ႁႃယမ်ႉၸိူဝ်းၼၼ်ႉၼႃႇၼႄႇ ႁႅင်းလူင်းၶိုၼ်းမိူၼ်ၵဝ်ႇႁႂ်ႈၼၼ်ႉဢေႃႈ။ မိူင်းၸိုင်ႈမၢၵ်ႇပလူးတႄႉ မုင်ႈမွင်းႁႂ်ႈဝၢၼ်ႈမိူင်းၵတ်းယဵၼ်ႁေ ႁဝ်းလႆႈသိုဝ်ႉလႆႈၶၢႆၵေႃႈ ႁႂ်ႈငၢႆႈ ႁႂ်ႈပေႃးၵိၼ်ပေႃးယမ်ႉၼၼ်ႉၼႃႇၼေႃႈ။ မီးတႃႇလိူဝ်ဢိတ်းဢွတ်းၸိူင်ႉၼႆ ႁဝ်းၵေႃႈမုင်ႈမွင်းၸိူင်ႉၼႆၵေႃႈၼၼ်ႉၼႃႇ။ မၢင်ပွၵ်ႈၵေႃႈ ၵူၼ်းၵႃႉ ပေႃးၵူၼ်းၵႃႉတၢင်းၼႃႈ ဢမ်ႇပွင်ႇၼႆၵေႃႈ ႁဝ်းၶႃႈၵေႃႈ ၶၢႆၵေႃႈ ဢမ်ႇလႆႈၼႆၼႃႇ သမ်ႉယၢပ်ႇၼၼ်ႉၼႃႇၼေႃႈ။ ပေႃးၵူၼ်းၵႃႉ ၵႂႃႇငၢႆႈပၢႆလူမ်ဢိတ်းၼႆၵေႃႈ ပေႃးဝၢၼ်ႈမိူင်းၵတ်းယဵၼ်ၼႆၵေႃႈ ႁဝ်းၶႃႈၵေႃႈ ၶၢႆၸွမ်းႁဝ်းၵေႃႈ ငၢႆႈဢိတ်းၼၼ်ႉၼႃႇၼႄႇ။ ယူႇတီႈဝၢၼ်ႈမိူင်းႁဝ်း မၢင်ပွၵ်ႈပိူၼ်ႈဢမ်ႇတႄႉႁႅင်းၼႆၼၼ်ႉၼႃႇၼႄႇ။ ၼေႃႈ ယၢပ်ႇပိူၼ်ႈဢမ်ႇႁူႉ ပေႃးၶဝ်ၵႂႃႇၶၢႆလႆႈတၢင်းၼႃႈၵေႃႈ ႁဝ်းၵေႃႈ ၵတ်းၸႂ်ဢိတ်းၼၼ်ႉၼႃႇၼေႃႈ ၶၢႆၸွမ်းႁဝ်းတၢင်းလင်ဢိတ်းဢွတ်းၼၼ်ႉၼႃႇၼႄႇ။ ႁႂ်ႈသိုဝ်ႉလႆႈၶၢႆလႆႈ သိုဝ်ႉငၢႆႈၶၢႆငၢႆႈၼေႃႈ ႁႂ်ႈလႆႈ လွတ်ႈလွတ်ႈလႅဝ်းလႅဝ်းၼေႃႈ မိူဝ်ႈၵေႃႈႁႂ်ႈယူႇလူၺ်ႈၵၼ် ဝၢၼ်ႈမိူင်းၽွမ်ႉႁူမ်ႈၵၼ် ႁႂ်ႈဢွမ်ႇလွမ်ႈၵၼ်ၼၼ်ႉၼႃႇၼေႃႈ။ ပေႃးဝၢၼ်ႈမိူင်းႁဝ်း ဢၼ်ၵူၼ်းၵႂႃႇၶၢႆႁဝ်းၵေႃႈ ပေႃးဝႃႈဝၢၼ်ႈမိူင်းသုၵ်ႉသၵ်ႉၼႆၵေႃႈ ပေႃးသိုဝ်ႉလႆႈၶၢႆလႆႈၼေႃႈ ၵူႈၸဝ်ႈၶိူဝ်း ႁႂ်ႈမေႃႁၵ်ႉၵၼ် မေႃတူၺ်းၼၼ်ႉၼႃႇ ၵူႈၸဝ်ႈၶိူဝ်းၼၼ်ႉၼႃႇၼေႃႈ။ ႁမ်ႉဝႃႈၸုမ်းၼႆႉၸုမ်းႁေတႃႉၵေႃႈ ၼႆဝႃႈႁဝ်းပဵၼ်ၵူၼ်းၵၼ်ၵၼ်ၼႆ လူဝ်ႇမေႃႁၵ်ႉၵၼ်ၼႆၼၼ်ႉၼႃႇၼေႃႈ။ ပေႃးဝၢၼ်ႈမိူင်းလီ သႃႇယႃႇလီၵေႃႈ ႁဝ်းၵေႃႈလႆႈၶၢႆလီ ၵႂႃႇငၢႆႈပႆလူမ် ၵူၼ်းၵႃႉၵေႃႈ ၵႂႃႇငၢႆႈပႆငၢႆႈ ႁဝ်းသိုဝ်ႉလႆႈၶၢႆလႆႈၼေႃႈ။ မိူင်းတႆးႁဝ်းၶႃႈၼႆႉ ပဵၼ်မိူင်းမီးႁူၺ်ႈမီးလွႆ မွၵ်ႇမၢၵ်ႇႁၢၵ်ႈႁူဝ်ၵေႃႈလိူင်ႇၼမ်။ ပီႈၼွင်ႉတႆးႁဝ်းၶႃႈ ယင်းမေႃဢဝ်မႃးႁဵတ်းပဵၼ်ၽၵ်းၵပ်းၶဝ်ႈလၢႆမဵဝ်း။ ၼႂ်းၼၼ်ႉ မိူၼ်ၼင်ႇဢဝ်မၢၵ်ႇၶိူဝ် မႃးႁဵတ်းပဵၼ်သႃႈၶူမ်ၵေႃႈ ပဵၼ်ၽၵ်းဝၢၼ်တၢင်းၵိၼ်ပီႈၼွင်ႉတႆးဢၼ်ၼိုင်ႈ။ တႃႇတေပဵၼ်မႃးသႃႈၶူမ်မၢၵ်ႇၶိူဝ်ၼႆႉ လူဝ်ႇသင်လၢႆလၢႆၼႆ မႃးလဵပ်ႈႁဵၼ်းၸွမ်းႁဝ်းၶႃႈ ၸုမ်းၶၢဝ်ႇၽူႈတွႆႇႁွၵ်ႈၶႃႈၼေႃႈ။ ဢေႃႈၶႃႈ ႁဝ်းၶႃႈလူဝ်ႇယၢင်ႇၼႆ ပိူင်လူင်မၼ်းတႄႉ မၢၵ်ႇၶိူဝ်ၼၼ်ႉၶႃႈၼေႃႈ။ မၢၵ်ႇၶိူဝ်ဢူၼ်ႈၵေႃႈလႆႈ မၢၵ်ႇၶိူဝ်မူၼ်းၶႃႈၼေႃႈ။ မၢၵ်ႇၶိူဝ်မူၼ်းၵေႃႈလႆႈ မၢၵ်ႇၶိူဝ်ယၢဝ်းၵေႃႈလႆႈ ဢၼ်ၼိူဝ်ႉမၼ်းၼမ်ၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၼႆႉတႄႉၶႃႈ ဢဝ်ၽၵ်းၶူမ်ၶႅမ်ႉႁႂ်ႈၶႃႈ မိူၼ်ၵဝ်ႇၼႆႉ ပေႃးၵဵဝ်ႇၶူမ်ႁႅင်းမၼ်းၵေႃႈ ၶူမ်ၸဵမ်ၶႃႈၼႃႇ။ ဢၼ်ႁွမ်ဢၼ်ႁူၺ်းမၼ်းၶႃႈ ၶွင်ႁဝ်းၶဝ်ႁွင်ႉဝႃႈ သႃႈၼႆၶႃႈၼေႃႈ။ ႁိုင်ပဵၼ်သႃႈၼႆၶႃႈလႄႈ ႁဝ်းၶႃႈသႂ်ႇလၢႆလၢႆမဵဝ်း မိူၼ်ၼင်ႇ ဢၼ်ႁွမ်ဢၼ်ႁူၺ်းမၼ်းတႄႉ ႁဝ်းၶႃႈတေမီးၽၵ်းၽႆႇ ယဝ်ႉၵေႃႈ ၽၵ်းပႅၼ်ႈ ယဝ်ႉၵေႃႈ ၽၵ်းၶီႈၵွၵ်ႇၼၼ်ႉၶႃႈၼေႃႈ။ ဢၼ်ၸိူင်ႉဢၼ်ၽၵ်းတႆးႁဝ်းၵႆႉသႂ်ႇ ဢၼ်ႁွမ်ဢၼ်ႁူၺ်း ႁဝ်းၵဵဝ်ႇႁၢင်ႈသႂ်ႇထႅင်ႈၵေႃႈလႆႈၶႃႈ။ ဢၼ်ၶႃႈတႄႉ ၶႃႈသႂ်ႇဝႆႉသၢမ်မဵဝ်းၼၼ်ႉၶႃႈၼေႃႈ။ ဢေႃႈၶႃႈ ဢၼ်ၽဵတ်းတႄႉ ၸႂ်ႉဝႆႉ မီႇႁွႆတင်းမၢၵ်ႇၽိတ်ႉၼၼ်ႉၶႃႈၼေႃႈ။ ၵေႃႈၶွင်ယၢင်ႇၵေႃႈ ၽၵ်းၽႆႇၶဝ် ၽၵ်းပႅၼ်ႈၶဝ် မၼ်းၵေႃႈမီးသၢႆၽဵတ်းဢိတ်းၶႃႈၼႃႇၼေႃႈ။ ပေႃးလႆႈမႃးၶိူင်ႈမၼ်းၸဵမ်မဵဝ်းယဝ်ႉၼႆ တေလႆႈမႃးၸီႇ မႃးၽၵ်းမၢၵ်ႇၶိူဝ်မၼ်း။ လိူဝ်ၼၼ်ႉ ၽၵ်းယွတ်ႈၼၢင်းၶဵဝ် တႃႇပဵၼ်ဢၢႆႁွမ်ဢၢႆႁူၺ်းမၼ်းၼၼ်ႉၵေႃႈ သွႆးႁႂ်ႈမၼ်းယွႆႈ တႃႇသႂ်ႇလေႃးၼႆၶႃႈ။ တေၸီႇမၢၵ်ႇၶိူဝ် မၢၵ်ႇၶိူဝ်ယၢဝ်းၼႆႉ ၸီႇဝႆႉႁႂ်ႈမၼ်းသုၵ်းၼၼ်ႉၶႃႈၼေႃႈ။ ၸီႇယဝ်ႉၼႆ ၶုတ်းဢဝ်ၼိူဝ်ႉမၼ်းၼၼ်ႉၶႃႈ။ ၸီႇယဝ်ႉၵေႃႈ ပေႃးဢဝ်တေတႅၵ်ႇမႃး ပေႃးမႃးမိူင်းတႅၵ်ႇၵေႃႈ မၼ်းၼၼ်ႉတေသုၵ်းၵႂႃႇၼႆၵေႃႈ ၶိုၼ်းဢႃႈဝၼ်းႁႅင်းဢိတ်းၼႆ ပႂ်ႉတေႃႇပေႃးသုၵ်းၼႆၵေႃႈလႆႈၶႃႈ။ ယဝ်ႉၵေႃႈ ၶိုၼ်းၶုတ်းဢွၵ်ႇၼိူဝ်ႉႁေ ၽၵ်းဢွၼ်ႇဢွၼ်ႇ ၽၵ်းဢွၼ်ႇဢွၼ်ႇယဝ်ႉ ၶိုၼ်းသႂ်ႇၶိုၼ်းဢၼ်မီႇႁေႃတမ်ၶဝ် မၢၵ်ႇၽိတ်ႉၶဝ် မိူၼ်ၵၼ်ႁဝ်းၶႃႈ ၶိုၼ်းၽၵ်းလေႃးထႅင်ႈၼၼ်ႉၶႃႈၼေႃႈ။ ႁဝ်းၶိုၼ်းႁဵတ်းဢူၼ်မၼ်းတင်းၼႆႉ ႁဝ်းသႂ်ႇၼၼ်ႉႁေ သႂ်ႇၵိူဝ်ၽွင်ပႃဢွၼ်ႇႁေ ဢွၵ်ႇမႃးၶိုၼ်းၵွၼ်ႇ။ သၢမ်မဵဝ်းၼႃႇၼေႃႈ၊ ၽၵ်းပႅၼ်ႈႁေ ၽၵ်းၽႆႇႁေ ယဝ်ႉၵေႃႈ ဢၼ်ၽၵ်းၵိၵ်ႉၵွၵ်ႇၼၼ်ႉၼႃႇ ၽၵ်းလေႃး ႁဝ်းသွႆးဝႆႉတင်း ယဝ်ႉၵေႃႈ ပေႃးႁဝ်းမၢၵ်ႇၶိူဝ်ႁဝ်းဢွၼ်ႇဢဝ်ၼႆၵေႃႈ ၶိုၼ်းဢဝ်ဢၼ်ၼၼ်ႉသႂ်ႇလေႃးႁေ ၶိုၼ်းၽၵ်းလေႃးၵၼ်ၶိုၼ်း။ ယဝ်ႉၵေႃႈ သႂ်ႇဢၼ်ၽဵတ်းၸိူဝ်းၼၼ်ႉၼႆၼၼ်ႉၼႃႇၼေႃႈ။ ယဝ်ႉဢဝ် ၼင်ႇၼႆ ပေႃးဝႃႈႁဝ်းၶႃႈ ဢူၼ်မၼ်းလႆႈမူတ်းယဝ်ႉၼႆလႄႈ ၼႆၵေႃႈ ၵၢင်ၵႆႉ မိူဝ်ႈႁဝ်းတေၵိၼ် ၵၢင်ၵႆႉ ႁဝ်းၶိုၼ်းဢဝ် ဢၼ်ၼမ်ႉၶူမ် ဢၼ်ႁဝ်းၶႃႈၽိမ်းဝႆႉမိူဝ်ႈၵႆႈၼၼ်ႉသေ သႂ်ႇၼၼ်ႉၶႃႈၼေႃႈ။ ၶူမ်ၼႆၵေႃႈ လၢႆလၢႆၶူမ်ၼႆၵေႃႈ သႂ်ႇလႆႈၶႃႈ။ ၼင်ႇႁိုဝ်ၼမ်ႉလႅမ်ႉသႃႇၶူမ်မၢၵ်ႇၶိူဝ် ပေႃးတေၵိၼ်ဝၢၼ် ဢၢႆမၼ်းတေႁွမ်ႁိုၼ်းလီၼၼ်ႉ ပေႃးဝႃႈသႂ်ႇၼမ်ႉၽၵ်းၶႅမ်ႉမၼ်းယဝ်ႉၼႆၸိုင် တေလႆႈၵိၼ်ၸွမ်းၵမ်းလဵဝ်ၼႆၶႃႈ။ တၢင်းၵိၼ်ၼႆႉ ႁိုဝ်ၶႃႈၼေႃႈ၊ ႁဝ်းဝႃႈ မိူၼ်ႁဝ်းၵိၼ်ၶဝ်ႈၼႂ်းသႅင်ႇၶႃႈၼႃႇ၊ ၽၵ်းၼႂ်းသႅင်ႇၼႆႉ ယၢင်ႇၶႂ်ႈပိူဝ်ႈႁဝ်းၵႂႃႇသင်ႇမႂ်ႇမႂ်ႇ သူတ်းသႂ်ၼႆႉ မၼ်းၵိၼ်ၵမ်းလဵဝ် ပိူၼ်ႈၶူဝ်ႈၵမ်းလဵဝ် ၵိၼ်ၵမ်းလဵဝ် မၼ်းၼႆႉၵေႃႈ ၼၼ်ႉၼႆၵေႃႈ ပေႃးဝႃႈႁဝ်းတေၵိၼ်ၼႆၵေႃႈ ႁဝ်းၵိၼ်ဢၼ်ၼမ်ႉၽိမ်းၵေႃႈ ႁဝ်းသႂ်ႇၵေႃႈ မိူဝ်ႈတၢင်းႁဵတ်းယဝ်ႉ တၢင်းၵိၼ်ၵမ်းလဵဝ် မၼ်းလီၼႃႇ၊ ပေႃးႁိုင်ၵႂႃႇဢဵၼ်ၵေႃႈ မၼ်းဢမ်ႇမႆႈသႂ်ၼႃႇၼေႃႈ၊ မၼ်းပဵၼ်ၼၼ်ၼႆၵေႃႈ မၼ်းပဵၼ်ၽၵ်းဢၼ်သႃႇၼႆၶႃႈလႄႈ၊ ပိူဝ်ႈၽၵ်းသႃႇၼႆႉ မၼ်းမဵၼ်လူမ်းငၢႆႈ ၼၼ်ႉၶႃႈၼေႃႈ။ ဢေႃႈ မီးၸိူင်ႉၼႆၶႃႈ။ လၢႆးႁဵတ်းသႃႇၶူမ်မၢၵ်ႇၶိူဝ်ၼႆႉ ပီႈၼွင်ႉတႆးထုင်ႉၼိုင်ႈလႄႈထုင်ႉၼိုင်ႈ ဢမ်ႇပေႃးပႅၵ်ႇပိူင်ႈၵၼ်သေတႃႉ တႃႇသၢႆၶူမ်ဢၼ်တေသႂ်ႇၼႂ်းသႃႇၼၼ်ႉ ယင်းဢဝ်ၶူမ်ထႅင်ႈလၢႆဢၼ် သႂ်ႇလႆႈထႅင်ႈလူးၵွၼ်ႇၼႆၶႃႈ။ သႃႇၶူမ်ၼႆႉ ပေႃးသၢၵ်ႈလေႃးတႄႉ ၵမ်ႈၼမ်တႄႉ ဢဝ်ၸိူင်ႉၶႃႈဝႃႈမိူဝ်ႈၵႆႈၼၼ်ႉၼေႃႈ၊ ၶူမ်သၢမ်လွႆ ယဝ်ႉၵေႃႈ ၶူမ်ၽၵ်းၶႅမ်ႉ ၽၵ်းၶူမ်ၶႅမ်ႉ ၶူမ်မၢၵ်ႇၶိူဝ်ႁႅင်ႈ ၼၼ်ႉမီးလၢႆမဵဝ်း။ ၵူၺ်းပေႃးဢမ်ႇသၢၵ်ႈလေႃးတႄႉၵေႃႈ ၵမ်ႈၽွင်ႈဢဝ်လီၼၼ်ႉၼႃႇၼေႃႈ။ ပေႃးဢမ်ႇၵိၼ်သၢၵ်ႈလေႃး ဢၼ်ၽၵ်းၶူမ်ၼိူဝ်ႉၵေႃႈမီးၼၼ်ႉၼႃႇ၊ မၼ်းၸိူင်ႉၶူမ်လီဝူဝ်းၶဝ် ၼၼ်ႉၸိူင်ႉၼၼ်ၼႆႉ ဢေႃႈ ဢဝ်ၸိူင်ႉၼၼ်ႁဵတ်းၶႃႈ။ ပိူင်လူင်မၼ်းၵေႃႈ မၢၵ်ႇၶိူဝ်မိူၼ်ၵၼ်ၵူႈတီႈၶႃႈလႄႈၼေႃႈ။ မၼ်းတေပိူင်ႈၵၼ်တီႈဢၼ်ႁဝ်းသႂ်ႇဢၼ်ႁွမ်ဢၼ်ႁူၺ်းႁေ ၸိူင်ႉၼၼ်ၼႆႉၶႃႈ မၼ်းတေပိူင်ႈၵၼ်ၵႃႈႁိုင်ဢေႃႈၶႃႈ။ သႃႇၶူမ်မၢၵ်ႇၶိူဝ်ၼႆႉ ၵမ်ႈၼမ် တေဢွၼ်ၵၼ်ၵိၼ်ၵပ်းၶဝ်ႈသဵၼ်ႈတႆး ထူဝ်ႇၽူးသိင်ႇ ၶဝ်ႈၼဵဝ်ၼိုင်ႈ ၸိူဝ်းၼႆႉ ယင်းပဵၼ်တၢင်းၵိၼ် ဢၼ်ႁဵတ်းၵိၼ်လႆႈၵူႈၶၢဝ်း။ ၵမ်ႈၼမ် တေႁဵတ်းၵိၼ်ၽွင်းၶၢဝ်းမႆႈ ၶၢဝ်းၵၢင်ဝၼ်း။ ၵမ်ႈၽွင်ႈ ဢဝ်ႁဵတ်းပဵၼ်တၢင်းၵိၼ်တၢင်းယမ်ႉ တႃႇလဵင်ႉလူ ၶႅၵ်ႇပီႈၶႅၵ်ႇၼွင်ႉ ၸိူဝ်းၼႆႉၵေႃႈမီးၼႆၶႃႈဢေႃႈ။ ၶၢမ်ႇမၢႆငဝ်းႁၢင်ႈသဵင် တွၼ်ႈတႃႇဝူင်ႈၼႆႉ သုတ်းယဝ်ႉတီႈၼႆႈၶႃႈဢေႃႈ။ ႁူမ်ၸူမ်းႁပ်ႉတွၼ်ႈပီႈၼွင်ႉႁဝ်း ပၼ်ႁႅင်းႁဝ်းၶႃႈထႅင်ႈဝူင်ႈၼႃႈယူႇ။ ငဝ်းႁၢင်ႈသဵင်ႁဝ်းၶႃႈၼႆႉ ပီႈၼွင်ႉႁဝ်းပၼ်ႁႅင်းလႆႈတီႈ သႅတ်ႉထလၢႆႉ ၸလွင်း DVB TV ၼႆႉ ဝၼ်းဢင်းၵၢၼ်း 8 မူင်း 45 ၵၢင်ၼႂ်၊ တီႈ မီႇၸီႇမႃႇ TV သမ်ႉ ဝၼ်းဢင်းၵၢၼ်း ၶၢဝ်းယၢမ်း 6 မူင်း 45 ၵၢင်ၶမ်ႈ ၵူႈဝူင်ႈၶႃႈဢေႃႈ။ ႁဝ်းၶႃႈၸုမ်းၶၢဝ်ႇၽူႈတွႆႇႁွၵ်ႈ သူင်ႇပွၼ်းပၼ်ပီႈၼွင်ႉႁဝ်း ယူႇလီၵတ်းယဵၼ်သေၵမ်း မႂ်ႇသုင်ၶႃႈ။